ဢီႈသင်ၼၼ်ႉ။ ဢီႈသင်ၼၼ်ႉ။ ၵိၼ်ၽၵ်းသင်ၶႃႈ။ လုၵ်ႈၵိၼ်သင်။ လုၵ်ႈၵိၼ်သင်ၼႃႇ။ ၵိၼ်ၶဝ်ႈၼူမ်ပင်း။ ၵပ်းဢီႈသင်။ ၵပ်းၼမ်ႉသူမ်ႈ။ ၵပ်းၼမ်ႉသူမ်ႈ။ ၼွင်ႉဝၢၼ်ၼႃႇ။ 1 ဝၼ်းသဵင်ႈလၢႆၶႅပ်း။ 1 ဝၼ်းသဵင်ႈလၢႆၶႅပ်း။ သွင်ၵႃႈ။ သွင်ၶႅပ်း။ သွင်ၶႅပ်းၶႃႈ။ ဢေႃႈ။ သွင်ၶႅပ်းၼႆႉပဵၼ် 10 ၼိဝ်ႉဢေႈ။ သွင်ၶႅပ်းၼႆႉဢႃႈ။ သွင်ၶႅပ်းၼႆႉ 2 ၼိဝ်ႉ။ သွင်ၶႅပ်း။ ၼႆႉ 2 ၼိဝ်ႉၵေႃႈ သွင်ၶႅပ်း။ ဝႃႈ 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 ဝႃႈ။ ဢူဝ်း ယႃႇၵိၼ်ၼမ်လူး၊ ၵိၼ်ၵမ်းဢိတ်းဢိတ်းၵႃႈ။ ၵူပ်းၵိၼ်ၵမ်းဢိတ်းဢိတ်းဢႃႈ။ ဢိူဝ်ႈ ၵိၼ်ၵမ်းဢိတ်းၵၼ်ၼၼ်ႉၵႃႈ။ သူတ်ႉၵိၼ်ၼမ်ႉသူမ်ႈ။ ၵႂႃႇမႃးႁဵတ်းဢဝ်ၶုၼ် ၶုၼ်ပဵၼ် 1 ဝၼ်းၼႆႉ သဵင်ႈလၢႆၶႅပ်းၵေႃႈ။ သွင်ၶႅပ်း။ ဢေႃႈ သဵင်ႈသွင်ၶႅပ်းဢေႈ။ ၼမ်ႉသူမ်ႈသဵင်ႈလၢႆဝၢၼ်ႇ။ သွင်ဝၢၼ်ႇ သွင်ၵႅဝ်ႈ ဢီႈ ၼႆႉ ပႆၵိၼ်ဢေႇလႃႇဝႃႈ သွင်ၵႅဝ်ႈဝႆႉ။ ၼၼ်ႉ မူင်းမူင်းဝႃႈ မွၵ်ႈတီ 4 မွၵ်ႈ 3 မူင်း 4 မူင်းၼႆႉ ၶဝ်လုၵ်ႉႁႆႇၵွင်မွင်းၶဝ်ဢႃႈ။ ၶႃႈဢဝ်ၼွၼ်း ၶဝ်ပဵၼ်ၼွၼ်းၽၢၼ်မႅၼ်ႈမႃး။ ၼၼ်ႉ တေတူၵ်းၼရူၵ်ႈ တေတူၵ်းၼရူၵ်ႈ။ တူင်ႇမူင်း တူင်ႇမူင်းဝႃႈ။ တူင်ႇမူင်းယူႇၼႆဢႃႈ။ ႁႃႉ။ တူင်ႇမူင်းယူႇၼႆ။ တူင်ႇမူင်းယူႇတၢင်းပုၼ်ႉၼႆႉ။ မူင်း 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 မူင်း။ ဢၼ်ၼႆႉၵေႃႈ ဢႃႇႁၢၼ်ပေႃႈၼႆႉ ႁၢၼ် ႁၢၼ်ႁႃႉ။ ဢဝ်ဢိၵ်ႇ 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 ဢဝ်ဢိၵ်ႇ။ လုၵ်ႈႁဵတ်းလႄႈၶႃႈၼႃႇ ၼႆႉ။ ပေႃႈႁဵတ်းၼႆၵေႃႈမႄႈ ဢူၺ်း။